မႄႈပႃႈၼႆႉၵေႃႈ ၸင်ႇဝႃႈ ၼႆႉပဵၼ်ၶူဝ်းတွၼ်ႈႁဝ်းမႃးတွၼ်ႈသူဢိူဝ်ႈၼႃႇ ႁပ်ႉဝႆႉလႄႈ ယိင်းဢွၼ်ႇ။ ပေႃႈလုင်းၵေႃႉၼႆႉ ၸင်ႇထၢမ်ဝႃႈ ၶူဝ်းၶွင်ၸိူဝ်းၼႆႉ မီးၵႃႈၶၼ်မွၵ်ႈၵႃႈႁိုဝ်ၼၼ်ႉမႃး။ ဝႃႈတႄႉ ဢမ်ႇယွမ်းလၢႆသိပ်းလၢၼ်ႉၵွၼ်ႇဢိူဝ်ႈၼၼ်ႉၼႃႇ။ လႄႈဝႃႈ ၶဝ်ၼႆႉပဵၼ်သထေးတႄႉၼႆႉ။ ၼၼ်ႉဝႃႈ လုၵ်ႈၸၢႆးၶဝ်ၵေႃႈ ဢမ်ႇႁၢင်ႈႁၢႆႉၵႃႈႁိုဝ် သင်ဝႃႈမႃးပၼ်ႁဝ်းတႄႉ ႁဝ်းလႅၼ်ၸွမ်းသေ မိူဝ်ႈပႆႇမႃးပၼ်ၵွၼ်ႇဢိူဝ်ႈၼႆႉ ႁဝ်းတႄႉ။ ၽူႈၸၢႆးၵေႃႉၼႆႉၵေႃႈ ၼႄလၢတ်ႈတီႈၼၢင်းသိူဝ်းမၼ်းၵမ်းလဵဝ် သူႁူႉယဝ်ႉႁိုဝ်လႃႇ ၵမ်းၼႆႉ ဝႃႈၽႂ်ႁၵ်ႉသူတႄႉတႄႉၼႆၼၼ်ႉ။ တူၺ်းလႄႈ ၶူဝ်းငိုၼ်းၶမ်း ၵႅဝ်ႈသႅင်ငိုၼ်းၶမ်းၼႆႉ ၶႂ်ႈလႆႈဢီႈသင် ၶဝ်မႃးပၼ်သူတင်းသဵင်ႈတင်းမူတ်း သူယွမ်းႁႂ်ႈၽူႈၸၢႆးၵေႃႉၼႆႉ လႆႈၵွတ်ႇၽၢၼ်ဝႆႉ ႁႂ်ႈႁဵတ်းၼႃးတီႈၼိူဝ်လွႆပုၼ်ႉၼႆႉ။ ၼႂ်းၵႄႈၵၢင်ၶဝ်လႄႈတင်းသူၼႆႉ ပႅၵ်ႇပိူင်ႈၵၼ်ၼႃႇဢိူဝ်ႈၼႃႇသူဢိူဝ်ႈ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈတီႈမႄႈပႃႈၼၼ်ႉၵႂႃႇ ယိၼ်းၸူမ်းတႄႉၶႃႈၼႃႇ ဢၼ်မႃးပၼ်ၶႃႈၸိူင်ႉၼႆ ၵူၺ်းၵႃႈၶႃႈဢမ်ႇၶႂ်ႈလႆႈ ၶူဝ်းၶွင်ၸိူဝ်းၼႆႉ မၼ်းမီးၵႃႈၶၼ်ၼႃႇလႃႈ ႁဝ်းဢမ်ႇၶႂ်ႈလႆႈၵူၼ်းမီးၵႃႈၶၼ်ၸိူင်ႉၼင်ႇသူ။ ၶႃသွင်ၵေႃႉၽူဝ်မေးၼႆႉၵေႃႈ ၸင်ႇလၢတ်ႈဝႃႈ လုၵ်ႈပႂ်ႉႁဝ်းၼႆႉ လႆႈဝႃႈဢမ်ႇတူၺ်းထိုင်ႁၼ်ထိုင်ငိုၼ်းၶမ်းတႄႉၼႆၼေႃႈ။ ၼႆႉႁႃႉ ၵႅဝ်ႈသႅင်ငိုၼ်းၶမ်း သူၵႃႈၶၼ်ယႂ်ႇၼႆၼႃႇ။ ဢူဝ်း ၶႃႈလၢတ်ႈသင်ၸိူင်ႉၼႆ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ႁဝ်းတူၺ်းသူသွင်ၵေႃႉၼႆႉ ပေႃးတၼ်းဝႃႈ သူပဵၼ်ၵူၼ်းမၢၵ်ႈမီးလူင်ယဝ်ႉဝႃႈ လၢတ်ႈမႃးၶေႃႈၵႂၢမ်းၸိူင်ႉၼႆၼႆႉ သူ ႁဝ်းတူၺ်းပေႃႈလုင်းၶႃသွင်ၵေႃႉၽူဝ်မေးၼႆႉ မိူၼ်ႁဝ်းယၢမ်ႈႁၼ်တီႈလႂ်ဝႆႉၵေႃႈ ဢမ်ႇႁူႉၼႄႇ။ ပႃႈၼႆႉၵေႃႈ ဢမ်ႇတွင်းလႄႈ ၸင်ႇလၢတ်ႈၶိုၼ်ႈမႃးဝႃႈ ၶဝ်ယၢမ်ႈႁၼ်တီႈလႂ် သူလၢတ်ႈလီဝႃႈၼႃႇ ၵူတ်းၽၢၼ်ၵူၺ်း တေယၢမ်ႈႁၼ်ဢီႈသင် တေသူ မိူၼ်ၶဝ်ငၢႆးပေႃႈလဵင်ႉၵဝ်ႇႁဝ်းဝႆႉၼၼ်ႉ ၼႃႈတႃၶဝ်ၼႆႉၼႃႇ။ ဢီႈသင်ၵေႃႈ ပေႃႈလဵင်ႉၵဝ်ႇသူၼႆႉႁႃႉ။ ၶဝ်ႁၢႆလၢႆၵႂႃႇ ၶဝ်တင်းပဵၼ်လၢႆပီယဝ်ႉ ၶဝ်ၵေႃႈဢမ်ႇၶဝ်ႈမႃးယူႇတီႈပၢင်ပွႆးလဵၵ်ႉလဵၵ်ႉၸိူင်ႉၼႆယဝ်ႉသူဝႃႈ။ မၼ်းပဵၼ်ၵူၼ်းၼႃႈတႃငၢႆးၵၼ်ၶႃႈၼႃႇ ၼိုင်ႈၵူၺ်းဢိူဝ်ႈၼၼ်ႉ။ ပေႃႈလုင်းၵေႃႉၼႆႉတႄႉ မိူၼ်လႅပ်ႈတိတ်းတွင်း ပေႃႈလဵင်ႉၵဝ်ႇၶဝ်ယူႇ ၵူၺ်းၵႃႈ မႄႈပႃႈၵေႃႉၼႆႉ လၢတ်ႈဝႃႈ ဢမ်ႇၸႂ်ႈ ဢမ်ႇၸႂ်ႈၼႆတႄႉ လုင်းၵေႃႉၼႆႉၵေႃႈ ၸင်ႇလႆႈဢိူဝ်ႈဢႃႈၵႂႃႇၸွမ်းမေးမၼ်းယူႇယဝ်ႉ။ မၼ်းပဵၼ်ၵူၼ်းၼႃႈငၢႆးၵၼ်ၶႃႈၼႃႇ ၼိုင်ႈၵူၺ်းၼၼ်ႉ။ ႁဝ်းၼႆႉၵေႃႈ ဝႃႈဝႃႈၵႂႃႇတႄႉ။ ၼၢင်းသိူဝ်းမၼ်း ၸင်ႇလၢတ်ႈဝႃႈ ၶူဝ်းတွၼ်ႈၸိူဝ်းၼႆႉ ၶႃႈဢဝ်ဝႆႉဢမ်ႇလႆႈၶႃႈၼႃႇ။ လွင်ႈဢၼ်ဝႃႈ မၢၼ်ႈၵႂႃႇတင်းလုၵ်ႈၸၢႆးသူၼၼ်ႉၵေႃႈ ပဵၼ်ပေႃႈမႄႈႁဝ်းၵေႃႉတႄႉ တတ်းသိၼ်ၸႂ်ၵူၺ်း ႁဝ်းဢမ်ႇႁဵတ်းၸွမ်းၼင်ႇၵဝ်ႇ။ ပေႃးၸိူင်ႉၼၼ် လုၵ်ႈၸၢႆးသူၶႂ်ႈၵႂႃႇပၼ်ၽႂ်ၵေႃႈ ပၼ်ႁႅဝ်းလႃႈ။ ၼႆႉၶႃႈမီးၽူဝ်ယူႇႁိမ်းၶၢင်ႈၼႆႉယဝ်ႉၶႃႈ။ ၽူႈၸၢႆးၵေႃႉၼႆႉၵေႃႈ ၸင်ႇလၢမ်းသိၼ်ၼႆႉ လၢတ်ႈၶိုၼ်ႈမႃးဝႃႈ လၢတ်ႈဝႃႈ သူတေၵႂႃႇယူႇၸွမ်းမူႇၸုမ်းၶဝ်ၼႆႉ မိူဝ်ႈၶဝ်တေၸႃႉထူပ်းသူၼႆႉ ၶဝ်ပၼ်ၶူဝ်းတွၼ်ႈဢီႈသင်သူဢေႃႈ။ ၵႃႈၶၼ်ၵႃႈႁိုဝ် ၸွင်ႇမၼ်းပဵင်းၵၼ်တင်းႁဝ်းမႃးပၼ်သူၼႆႉႁႃႉ။ ယႃႇပေလၢတ်ႈၼႃႇဝႃႈ ၶဝ်ဢမ်ႇပၼ်ၶူဝ်းတွၼ်ႈဢီႈသင်သူ မိူၼ်ၼင်ႇႁဝ်းၼႆႉ။ ပေႃႈၸၢႆးသိူဝ်းမၼ်း ၸင်ႇလၢတ်ႈၶိုၼ်ႈမႃးဝႃႈ တိုၼ်းမီးယူႇယဝ်ႉလေႃႇ ႁဝ်းၼႆႉ။ ၼႆႉ လုၵ်ႈပႂ်ႉမႄႈပႃႈ ၶူဝ်းၶွင်ဢၼ်မႄႈပၼ်မိူဝ်ႈၵႆႈၼၼ်ႉ ၼႄၶဝ်ႁဵဝ်ႈလူး။ ၽူႈၸၢႆးၵေႃႉၼႆႉ ၼႄလၢတ်ႈၸွမ်းလူင်းမႃးဝႃႈ ဢူဝ်း ၶူဝ်းၶွင်ဢီႈသင် တၢင်းလဵၼ်ႈလုၵ်ႈဢွၼ်ႇၵႄႈၼၼ်ႉ ဢဝ်သူပၼ်မိူဝ်ႈၵႆႈၼၼ်ႉ။ ဢေႃႈၼေႃႈ ၵူၼ်းၽၢၼ်ၶိုၼ်းၸိူင်ႉၼင်ႇၶဝ်ၼႆႉ ဢဝ်တၢင်းလဵၼ်ႈလုၵ်ႈဢွၼ်ႇမႃးပၼ်ၶူဝ်းတွၼ်ႈလုၵ်ႈပႂ်ႉၼႆႉ ဢမ်ႇတွၼ်ႈႁၼ်တီႈလႂ်ပွၵ်ႈၵေႃႈ ႁၼ်မူႇၸုမ်းၶဝ်ၼႆႉၵႂႃႇ။ ဢၢႆႈၽူႈၸၢႆးၵေႃႉၼႆႉၵေႃႈ ၼႄလၢတ်ႈၶိုၼ်ႈမႃးဝႃႈ ဢီႈသင်ၵေႃႈ တၢင်းလဵၼ်ႈလုၵ်ႈဢွၼ်ႇၵူၺ်းၼႆႁႃႉ မီးလႂ်လႃႇ။ ပေႃးၸိူင်ႉၼၼ်ၵေႃႈ ပၼ်ႁႂ်ႈၵူႈၵေႃႉလႆႈႁၼ်တူၺ်းလႄႈ ၶူဝ်းတွၼ်ႈဢၼ်ၶဝ်ပၼ်သူၼၼ်ႉ။ ၼၢင်းသိူဝ်းမၼ်း ၸင်ႇလၢတ်ႈဝႃႈ ႁဝ်းတိုၼ်းပၼ်ယူႇယဝ်ႉလေႃႇ။ ၼႆႉၼႃႇ သူၶႂ်ႈတူၺ်းၵေႃႈ မၼ်းၵေႃႈဢမ်ႇမီးၵႃႈၶၼ်သေၵႃႈႁိုဝ်ၼင်ႇၵဝ်ႇ။ သင်ဝႃႈမၼ်းဢမ်ႇမီးၵႃႈၶၼ်သေတႃႉၼႆၵေႃႈ ႁဝ်းၵေႃႈလႆႈၸႂ်မိူၼ်ၵၼ်ဢိူဝ်ႈၼႃႇ။ ၸိူဝ်းၼႆႉၵေႃႈ ဢမ်ႇႁူႉၵႃႈၶၼ်ဝႅၼ်ၼၢင်းသိူဝ်းမၼ်းသႂ်ႇယူႇၼၼ်ႉလႄႈ ၸင်ႇလႆႈၶႂ်ႈၶူဝ်ၼၢင်းသိူဝ်းမၼ်းလဵၼ်ႈယူႇယဝ်ႉ။ လီၶႂ်ႈၶူဝ်သူတႄႉဝႃႈ တၢင်းလဵၼ်ႈလူင်ၸိူဝ်းၼႆႉၵေႃႈ တိုၵ်ႉၸူမ်းႁပ်ႉဢဝ်ယူႇ။ တူၺ်းဝႆႉလႄႈ မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းတေလၢတ်ႈၼႄသူႁေ ပေႃႈမႄႈသူတိုၼ်းဢမ်ႇယွမ်းလူဝ်ႇ ႁဝ်းတေၼႃႈႁိူၼ်းၸွမ်းဢၢႆႈၵူၼ်းၽၢၼ်လူင်ၶဝ်ၸိူဝ်းၼႆႉ။ တႄႉဢိူဝ်ႈၼေႃႈ ႁဵတ်းသင်လႄႈ ၶဝ်ဢဝ်ၶူဝ်းၶွင်လုၵ်ႈဢွၼ်ႇမႃးပၼ်ၶူဝ်းတွၼ်ႈၸိူင်ႉၼႆၼေႃႈ လီဢၢမ်းၵျႃႉ။ ပေႃႈၸၢႆးသိူဝ်းမၼ်း ၸင်ႇလၢတ်ႈဝႃႈ မူႇၸုမ်းသူဢမ်ႇႁူႉၸၵ်းၵႃႈၶၼ်မၼ်းလႄႈ ႁၼ်ပဵၼ်ၶူဝ်းၶွင်လဵၼ်ႈၵူၺ်းဢိူဝ်ႈၼႆၼေႃႈ။ ၼႆႉပဵၼ်ၶူဝ်းၶွင်ပၢၼ်သိုပ်ႇပၢၼ် ပၼ်ၵၼ်မႃးတီႈၼႂ်းသၢႆၸိူဝ်ႉၶိူဝ်းႁဝ်းဢိူဝ်ႈၼႃႇ။ မႄႈပႃႈၵေႃႉၼႆႉၵေႃႈ ၼႄလၢတ်ႈဢွၵ်ႇၶိုၼ်ႈမႃးဝႃႈ ၶူဝ်းၶွင်လီဢီႈသင်လႄႈ ႁဝ်းဢမ်ႇတွၼ်ႉယၢမ်ႈႁၼ်သေပွၵ်ႈ ၶူဝ်းၶွင်ၸိူင်ႉၼႆ။ သႅင်သီၶၢဝ်ၼႆႉ တိုၵ်ႉႁၼ်ပွၵ်ႈၼႆႉၵႂႃႇ လၢတ်ႈလီဝႃႈၼႃႇမိူဝ်ႈ။ ယဝ်ႉၵေႃႈ ၸင်ႇလႆႈမႃးယိပ်းတူၺ်းၶႂ်ႈၶွပ်ႇၶႅၼ်ၼၢင်းသိူဝ်းမၼ်းသေ လၢတ်ႈၶိုၼ်ႈမႃးဝႃႈ တူၺ်းၵေႃႈႁူႉယူႇယဝ်ႉ ဝႃႈမၼ်းပဵၼ်တၢင်းလဵၼ်ႈလုၵ်ႈဢွၼ်ႇၵူၺ်း ၶူဝ်းၶွင်ၵႃႈၶၼ်ထုၵ်ႇၵူၺ်းၸိူင်ႉၼႆၼႆယဝ်ႉ။ ၼႆႉပဵၼ်ၶူဝ်းၶွင်မႄႈၼၢင်းပေႃႈလဵင်ႉႁဝ်း ယၢမ်ႈသႂ်ႇမူၼ်ႈတၢင်းၸႂ်ႁႃႉၼႆ။ တူၺ်းမိူၼ်ပေႃႈလုင်းၼႆႉတႄႉၵေႃႈ မိူၼ်ယၢမ်ႈႁၼ်ၸပ်းႁူၸပ်းတႃမႃးယူႇဢိတ်းဢွတ်းလႄႈ ၸင်ႇလႆႈလၢတ်ႈမီးၵၢမ်ႇၸႂ်ဝႆႉယူႇ။ ဢမ်ႇၼၼ်ၵေႃႈ တေၸႂ်ႈတႄႉယူႇႁႃႉ။ ၵူၺ်းၵႃႈ ၶူဝ်းၶွင်ၸိူဝ်းၼႆႉ မၼ်းမီးဢၼ်ပွမ်မၼ်းၵေႃႈပဵၼ်လႆႈဢိူဝ်ႈၼႃႇ။ ယၢမ်ႈငိၼ်းမႃးဝႃႈ ႁိၼ်သႅင်ၶၢဝ်ၸိူဝ်းၼႆႉၼႆႉ မီးယူႇဢၼ်ၼိုင်ႈၼႆဝႃႈ။ ၵူၺ်းၵႃႈ တႃႇတေထူပ်းႁၼ်ၼႆႉ ဢမ်ႇၸႂ်ႈလွင်ႈငၢႆႈငၢႆႈဢိူဝ်ႈၼႃႇ။ ၵႃႈၶၼ်မၼ်းၼႆႉ ဢဝ်ႁဵင်လၢၼ်ႉမၼ်းဝႃႈ ႁဝ်းငိၼ်းမႃးတႄႉ။ မိူဝ်ႈၼၢင်းသိူဝ်းမၼ်းလႆႈငိၼ်းၸိူင်ႉၼၼ်ၵေႃႈ ၸင်ႇလႆႈထၢမ်ၸၢႆးသိူဝ်းမၼ်းဝႃႈ ဝႅၼ်ဢၼ်ၼႆႉ ၵႃႈၶၼ်မၼ်းမီးမွၵ်ႈႁိုဝ်ၼႃႇၼႆသူဝႃႈ။ ဢေႃႈ မၼ်းၵေႃႈဢမ်ႇၵႃႈႁႄႉၵႃႈႁိုဝ်လူးသူ။ မူႇၸုမ်းၶဝ်ၸိူဝ်းၼႆႉ လႃႈလီႈဝႃႈၵႄႈၼၼ်ႉ မၼ်းၵေႃႈဢမ်ႇၵႃႈၶႃႈ။ ၵေႃႈမၼ်းၵေႃႈႁူႉယူႇဝႃႈ ၵႃႈၶၼ်မၼ်းထုၵ်ႇၼႆ ယွၼ်ႉပိူဝ်ႈမၼ်းပဵၼ်ဢၼ်ပွမ်မႃးလႄႈ ၵႃႈၶၼ်မၼ်းထုၵ်ႇ တေၵႂႃႇတၢင်းလႂ်လႄႈ။ ယွၼ်ႉၵေႃႈပဵၼ်တႆးၵေႃႉၼၢင်းသိူဝ်းမၼ်းတႄႉ ယွၼ်ႉပိူဝ်ႈႁူႉလီယူႇဝႃႈ ၸၢႆးသိူဝ်းမၼ်းပဵၼ်ၽႂ်ၼႆၼၼ်ႉ ၸင်ႇလၢတ်ႈၶိုၼ်ႈမႃးတီႈၼႂ်းၸႂ်မၼ်းဝႃႈ ၶူဝ်းၶွင်ဢၼ်ၼႆႉ လႆႈဝႃႈၵႃႈၶၼ်ယႂ်ႇတႄႉဢိူဝ်ႈၼႆၼႃႇ။ ပဵၼ်သင်လႄႈ သူပႆႇမႃးၵၢမ်ႇလီ ပႆႇပဵၼ်တၢၼ်ႇၼႆႉ သထေးၵေႃႉလႂ်ၵေႃႈမႃးႁိမ်သူ ပဵၼ်သင်လႄႈ သမ်ႉပေႃးမႃးႁိမ်ႁဝ်းၼႆဢိတ်းဢေႃႈ။